သွင်ၵေႃႉၼၼ်ႉၼႆႉ ပေႃးဝႃႈဢမ်ႇၽဵဝ်ႈလႆႈၶႃႈၼႃႇ မိူၼ်ၸိူင်ႉၼင်ႇ ၵမ်ႇပူးၶျႃးၵေႃႈ ပေႃးဢမ်ႇၽဵဝ်ႈလႆႈႁုၼ်းသဵၼ်ႇၵေႃႈ ၵူၼ်းၵမ်ႇပူးၶျႃး တေလႆႈၶိုၼ်ႈယႂ်ႇၼႆႉ ဢမ်ႇပဵၼ်လႆႈၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇဝႃႈ ပၢင်တေႃႇပၢင်လွင်းဝႃႈ ပၢႆးမၢၵ်ႈမီးၶႄႇဝႃႈၼႆ ယိုတ်းပႅတ်ႈမူတ်းဢႃႈ။ ႁဝ်းၵေႃႈ မိူၼ်ၼင်ႇၵၼ် မိူင်းႁူမ်ႈတုမ်တူဝ်ၼႃႇ ၼႃႇ။ ပေႃးယင်းတိုၵ်ႉမီး မိၼ်းဢွင်ႇလႅင်ႇၼႆႉ ယိပ်းဝၢၼ်ႈယိပ်းမိူင်းၼႆ သိုၵ်းယိပ်းဝၢၼ်ႈယိပ်းမိူင်းၼႆ မိူင်းႁဝ်းၶႃႈၼႆႉ ၶူဝ်းၶွင်တႂ်ႈလိၼ်ႁဝ်းၵေႃႈ တေဢွၵ်ႇၶၢႆပႅတ်ႈ ဢွၵ်ႇၶၢႆပႅတ်ႈ ဢွၵ်ႇၶၢႆပႅတ်ႈ ၵူၺ်းၵႃႈ ဢမ်ႇလႆႈမႃးပူၵ်းပွင်ဝၢၼ်ႈမိူင်း။ ၵမ်းၼႆႉ ၵူၼ်းမိူင်းႁဵတ်းၵိၼ်ၵၢၼ်လဵင်ႉတွင်ႉ ၵုမ်ႇလႆႈႁႃငိုၼ်းၼႆ သၢမ်ၶွၼ်ႇမၼ်း ၸုမ်းယိပ်းၵွင်ႈၵၢင်ႇတင်းလၢႆၸိူဝ်းၼႆႉ ဢမ်ႇၸၢင်ႈပူၵ်းပွင်ၽႃႉတူဝ်ၵဝ်ႇတႄႉတႄႉၼႃႇ။ တႄႇဝႃႈ မိူင်းႁဝ်းၶႃႈ မိူင်းၵမ်ႇပူးၶျႃးၼႆႉၼႃႇ ဢမ်ႇပေႃးၶႂ်ႈႁၢင်ႇၵႆၵၼ်ၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ မိူင်းႁဝ်းၶႃႈၼႆႉ မၼ်းၵႂၢင်ႈယႂ်ႇလိူဝ်ၵမ်ႇပူးၶျႃးၼႆႉ မၼ်းတိုၵ်ႉႁၼ်ဝႃႈ မၼ်းတိုၵ်ႉၵိုတ်းလီလိူဝ်မွၵ်ႈၵႃႈၼၼ်ႉၵူၺ်း။ သင်ၸိူဝ်ႉဝႃႈ မိူင်းႁဝ်းလဵၵ်ႉလဵၵ်ႉ မိူၼ်ၸိူင်ႉမိူင်းၵမ်ႇပူးၶျႃးၼႆႉ ႁဝ်းၵွႆၶိုၼ်းၼႃႇယဝ်ႉဢႃႈၼႃႇ။ ၵူၺ်းၵႃႈ မိူင်းႁဝ်းၼႆႉ ၶူဝ်းၶွင်သၽေႃးၼႆႉ ၼမ်ယၢင်ႇၼႃႇလႃႈၼေႃႈ။ ၵူၼ်းႁဝ်းၶႃႈၼႆႉၵေႃႈ ၵမ်ႇပူးၶျႃးၼႆႉ မီးၵႃႈၼႆႉ မီး 17 လၢၼ်ႉၵေႃႉၶႃႈယူႇၼႆႉ ၶႃႈတွင်းၽိတ်းၶႃႈၼေႃႈ။ မိူင်းႁူမ်ႈတုမ်တူဝ်သမ်ႉ မီး 65 လၢၼ်ႉၵေႃႉၶႃႈၼႃႇ မၼ်းၵႂႃႇၵၼ်ၼမ်ဢႃႈၼေႃႈ။ ပေႃးၽႅၼ်ႇလိၼ်တၢင်းၵႂၢင်ႈၵေႃႈ မိူင်းႁူမ်ႈတုမ်တူဝ်ၼႆႉ သမ်ႉပၢႆၵႂၢင်ႈလိူဝ်မိူင်းထႆးထႅင်ႈ တၢင်းၵႂၢင်ႈမၼ်းၶႃႈၼႃႇ။ ႁူဝ်ၼပ်ႉၵူၼ်းႁဝ်းတႄႉ မၼ်းၵႂႃႇၵၼ်ၼမ်။ သင်ဝႃႈႁဝ်းဢမ်ႇတိုၵ်းၵၼ် ယိုဝ်းၵၼ် ႁိမ်ၵၼ်တႄႉ မိူင်းႁူမ်ႈတုမ်တူဝ်ၼၼ်ႉတႄႉ မၼ်းမိူၼ်တင်းမိူင်းထေႇဝတႃႇယွင်ႈလူင်ဢႃႈၼႃႇ။ ဢၼ်ႁဝ်းၼွၼ်းၽၼ်ဝႃႈ ၶႂ်ႈၶိုၼ်ႈၼိပ်ႉပၢၼ်ႇၼၼ်ႉၵေႃႈ ထၢင်ႇလႆႈပဵၼ်ၼိပ်ႉပၢၼ်ႇၼိူဝ်လိၼ်ၼၼ်ႉၼေႃႈ။ မိူင်းႁဝ်းၶႃႈ သင်ၸိူဝ်ႉဝႃႈ ႁဝ်းၺႃးၽူႈၼမ်းလီလီ ပူၵ်းပွင်ၶႃႈၼေႃႈ ႁဝ်းၶႃႈဝႃႈၼေႃႈ ၵူၺ်းၵႃႈ တႃႇတေပဵၼ်လႆႈၼႆႉ ယၢပ်ႇၼႃႇ မိူင်းႁဝ်းၶႃႈၼႃႇ။ ယွၼ်ႉပိူဝ်ႈ ၶူဝ်းၶွင်တႂ်ႈလိၼ်ႁဝ်းၼႆႉ ၼမ်ႁႅင်းၼႃႇလႃႈၼေႃႈ။ ၵမ်းၼႆႉ မႁႃႇဢမ်းၼၢတ်ႈၼေႃႈ မႁႃႇမိူၵ်ႈၶွင်ၸိူဝ်းၼႆႉၵေႃႈ ၶႂ်ႈလႆႈတိၵ်းတိၵ်းၼေႃႈ။ မိူၼ်ၸိူင်ႉၼင်ႇ ၶႄႇၶဝ် ရတ်ႉသျႃးၶဝ် ဢိၼ်းတီးယႃးၶဝ် မိူင်းႁိမ်းႁွမ်းၸိူဝ်းၼႆႉ ၶႂ်ႈလႆႈၶူဝ်းၶွင်မိူင်းႁဝ်းတိၵ်းတိၵ်းၼႃႇ။ မိူဝ်ႈၶဝ်ၶႂ်ႈလႆႈၶူဝ်းၶွင်မိူင်းႁဝ်းၵေႃႈ ပွႆႇႁဝ်းၽိတ်းၵၼ်တိၵ်းတိၵ်းၵၼ်ၼၼ်ႉၼႃႇ။ ၵမ်းၼႆႉ ၵူၼ်းၽူႈၼမ်းႁဝ်းသမ်ႉ ငိူၺ်ႈၵေႃႈ ၶဵတ်းၸွမ်းၵဵမ်းမၼ်းတိၵ်း ႁဝ်းၵေႃႈမၢင်တိၵ်း တႄႇဝႃႈ ၶူဝ်းၶွင်ႁဝ်းၵေႃႈ ပိူၼ်ႈဢဝ်လၢႆဢွၵ်ႇတိၵ်းတိၵ်းၵၼ်ၼၼ်ႉၼေႃႈ။ ၵမ်းလိုၼ်းမႃး ၵူၼ်းႁဝ်းၵေႃႈလႆႈပၢႆႈၼေႃႈ ၽႅၼ်ႇလိၼ်ႁဝ်းၵေႃႈလႆႈသုမ်းၼႃႇ ၵမ်းသုမ်းမၼ်းၶႄႇဢိတ်းဢွၼ်ႇၼႃႇ သုမ်းမၼ်းထႆးဢိတ်းဢွၼ်ႇၼႃႇ သုမ်းမၼ်းတၢင်းၼၼ်ႉဢိတ်းဢွၼ်ႇ တၢင်းႁဝ်းၼႆႉ ၵႂႃႇႁဝ်းၼႃႇ။ တႄႇဝႃႈ ၸိူင်ႉၼႆၼႆႉ မၼ်းဝႃႈ လူဝ်ႇၽူႈၼမ်းတီႈလီတီႈသုတ်း။ ၽူႈၼမ်းလီၼႃႇ ဢမ်ႇၸႂ်ႈဝႃႈ ၽူႈၼမ်းတီႈဝႃႈ ဢဝ်မၢၵ်ႇၼမ်ႉႁွႆႈၶွႆႈ ၶူဝ်းၽိူၵ်ႇၶူဝ်းၶၢႆဝႆႉ ၽြႃးၶမ်ႈၶမ်ႈၼႆၼႆ ၽူႈၼမ်းလီၼႆႉ ဢမ်ႇၸၢင်ႈမၵ်းမၼ်ႈဝႃႈ ပဵၼ်ၽူႈၼမ်းလီ။ မၼ်းလီတႃႇတူဝ်မၼ်းၵူၺ်း ၵူၺ်းၵႃႈ ဢမ်ႇလီတႃႇၸိုင်ႈမိူင်းမၼ်း။ ၽူႈၼမ်းတီႈလီၼႆႉ ၵူၼ်းမိူင်းမီးၵၢၼ်မီးငၢၼ်း ၵူၼ်းမိူင်းမီးငိုၼ်း ၵူၼ်းမိူင်းမီးလွင်ႈႁူမ်ႇလူမ်ႈ ဢၼ်ၼႆႉ ပိူၼ်ႈဝႃႈ ၽူႈၼမ်းတီႈလီ။ ပေႃးဝႃႈႁဝ်းမီးၽူႈၼမ်းၸိူဝ်းၼႆႉလႆႈၼႆ ၵူၼ်းမိူင်းႁူမ်ႈတုမ်တူဝ်ၶႃႈၼႆႉ တေဢမ်ႇၶိုၼ်းၼႄးဝူတ်ႈၼႄးၵၢမ်ႇတူဝ်ၵဝ်ႇဢႃႈၼႃႇ။ ၽိတ်းၸႂ်ၵေႃႈ လႆႈၵိူတ်ႇမႃးပဵၼ်တႆးၵူၺ်းၼႃႇ ဢမ်ႇလႆႈဝႃႈၼႃႇ။ မၼ်းတေၸူမ်းဢဝ်ၵုင်ႇဢဝ်မုၼ်ၼႃႇ တီႈလႆႈၵိူတ်ႇပဵၼ်တႆးၼႆႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈလီၼႆႉ ၶမ်ႈၶိုၼ်းၼႆႉၵေႃႈ လူၺ်ႈလွင်ႈ တူဝ်ႇၼူဝ်ႉထရမ်ႉ ဢုပ်ႇၸွမ်ၽွင်းလူင် ဢၼုထိၼ်း လႄႈ ၸွမ်ၽွင်းလူင် ႁုၼ်ႇမၼႅတ်ႉ ၼေႃႈ တင်းသွင်ၵေႃႉၼႆႉ တူဝ်ႇၼူဝ်ႉထရမ်ႉ လၢတ်ႈဝႃႈ ႁႂ်ႈၵိုတ်းတိုၵ်းၵၼ်ၶမ်ႈၼႆႉ ၼႆၶႃႈဝႃႈ။ ၵူၺ်းၵႃႈ တူဝ်ႇၼူဝ်ႉထရမ်ႉ တႄႉ ဢမ်ႇဝႃႈၶၢဝ်းယၢမ်းလႂ်ၵေႃႈၼေႃႈ။ ၵူၺ်းၵႃႈ ဢၼ်ဝႃႈ ဢီႇပရႃႇႁိမ် ၽူႈၼမ်းမလေးသျႃးတႄႉ လၢတ်ႈဝႃႈ ၽၢႆႇၼႂ်း 10 မူင်းၼႆႉ ႁႂ်ႈၵိုတ်းတိုၵ်းၵၼ်ႁႂ်ႈလႆႈ ဢၼ်ၼၼ်ႉတႄႉ ၶိတ်ႇသဵၼ်ႈတၢႆဝႆႉ။ ထႅင်ႈ ပေႃးဝႃႈၶႃႈၼႆႉၼႃႇ ပေႃးဝႃႈ 10 မူင်းဢႃႉၼႃႇ ပေႃးမႃးတူၺ်းလႆႈ ပၢင်တိုၵ်းတိုၵ်းမၢင်ၵၼ်ၼႃႇ ၶဝ်ၶိုၼ်းယႂ်ႇယႂ်ႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းမိူင်းထႆး ပၢင်တိုၵ်းမိူင်းထႆးလႄႈ ၵမ်ႇပူးၶျႃးၼႆႉ ဢဝ်မႃးတေႃႇတႆႇၶႆႈၼႄၵၼ်။ ယွၼ်ႉပိူဝ်ႈမၼ်းမီးၼွၵ်ႈမိူင်း မႁႃႇဢမ်းၼၢတ်ႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ ၶဝ်ႈမႃးယုင်ႈၵဵဝ်ႇၶွင်ႈၸွမ်းဢေႃႈ။ ၵမ်းၼႆႉ မီးပရထၢၼ်ႇဢႃႇသီႇယၼ်ႇၼႆႉၵေႃႈ ၶဝ်ႈမႃးယုင်ႈၵဵဝ်ႇၶွင်ႈၸွမ်းဢေႃႈၼႆလႄႈ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ်ၼႆ။ သင်ဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ ႁဝ်းၶႃႈၸင်ႇၶိုၼ်းဢဝ်မႃး လၢႆးငၢၼ်းလၢတ်ႈၼႄပၼ်ထႅင်ႈၼႆၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၽၢႆႇဢဝ်ၶၢဝ်ႇ USA ၼႆႉ ၸုမ်းၸႃႇၽႅၼ်ႉၼၼ်ႉ ပဵၼ်ၶႄႇယူႇ ၽၢႆႇလင်မၼ်းၼႆႉ ဢေႃႈၶႃႈ။ ၵူဝ်ပိူၼ်ႈထတ်းႁူႉပဵၼ်ၶႄႇၼႆတႄႉ ၶႄႇတႄႉ ႁဵတ်းႁိုဝ်ၵေႃႈ တေလႆႈၼႃႈမႆႈယဝ်ႉ။ မိူဝ်ႈလဵဝ်ၼႆႉတႄႉ ႁုၼ်ႇမၼ်ႇၼႅတ်ႉ တုၵ်းယွၼ်းႁႂ်ႈဢမေႇရိၵၢၼ်ႇၼႆႉ ဢဝ်လၢဝ်ထဵမ်ၼႆႉမႃးတင်ႈ ယဝ်ႉၵေႃႈ ပႂ်ႉတူၺ်းပၼ်ဝႃႈ ၵမ်ႇပူးၶျႃးလႄႈထႆးၼႆႉ ၽႂ်ၽိတ်းၽႂ်ထုၵ်ႇ ယဝ်ႉၵေႃႈ ဢဝ်ၸုမ်းသိုၵ်းၼွၵ်ႈမိူင်း ဢၼ်ၶဝ်ၽွႆႉမႃး တႃႇတေမႃးတူၺ်းပၼ်ႁႃသွင်မိူင်းၼႆႉ ၸုမ်း TOA ၶဝ်ၼၼ်ႉ တေၶဝ်ႈမႃးၸူး ၶဝ်ႈမႃးတူၺ်းတီႈၼႆႈထႅင်ႈ ၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းဝႃႈ မိူဝ်ႈၽုၵ်ႈ တေပဵၼ်ၸိူင်ႉႁိုဝ်မႃးထႅင်ႈၼႆ ႁဝ်းၶႃႈၸင်ႇၶိုၼ်းဢဝ်မႃးလၢႆးငၢၼ်းၼႄၵၼ်ၶိုၼ်းၶႃႈၼေႃႈ။ ယႃႇမႆႈၸႂ် လွင်ႈတႆးႁဝ်းတႄႉ မီးပီႇတၵၢတ်ႈသၢမ်ၵွင်ယဝ်ႉၼႆၶႃႈဝႃႈ။ တေႃႇႁႂ်ႈမီးၵွင် မၼ်းထၢၼ်ႇပုမ်ၶဝ်ႈၵေႃႈယဝ်ႉၶႃႈ မၼ်းၸွႆႈသင်ႁဝ်းလႆႈၶႃႈၼႃႇ တႄႉတႄႉမၼ်းတႄႉၼေႃႈ ပီႇတၵၢတ်ႈသၢမ်ၵွင်ၼႆၶႃႈၼေႃႈ မၼ်းၸွႆႈသင်ႁဝ်းလႆႈ မၼ်းၵေႃႈပဵၼ်ပပ်ႉပိုၼ်းၽြႃးပဵၼ်ၸဝ်ႈၵေႃႈ မၼ်းၵေႃႈတၢင်ႇဝႆႉၼၼ်ႉၼႆႉ မၼ်းၸၢင်ႈမႃးၸွႆႈသင် ၸၢင်ႈၸွႆႈၸိူဝ်ႉၶိူဝ်း ၸၢင်ႈၵႅတ်ႇၶႄဝၢၼ်ႈမိူင်း မၼ်းၸွႆႈလႆႈ မၼ်းၵေႃႈဝႆႉၼႂ်းၶဵင်ႇၽြႃး ၵေႃႈပဵၼ်တီႈၼပ်ႉယမ် ပဵၼ်တီႈလူႇတီႈဝႆႈၶႃႈ သိုဝ်ႈသိုဝ်ႈၼႆႉၼႃႇ။ ဢၼ်တေၸွႆႈႁဝ်းလႆႈတႄႉ ၽူႈၼမ်းႁဝ်းမီးၺၢၼ်ႇဢွၵ်းဢေႃၼေႃႈ ၵူၼ်းမိူင်းႁဝ်းမီးၼမ်ႉၵတ်ႉတၢင်းၶႅၼ်ႇၼေႃႈ မေႃႁၵ်ႉမေႃပႅင်း မေႃၸွႆႈမေႃထႅမ် မေႃႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉ ပူၵ်းပွင်ၸွႆႈထႅမ်ၵၼ် ဢၼ်ၼႆႉၵေႃႈ တေၸွႆႈထႅမ်ႁဝ်းၶႃႈလႆႈ။ မၼ်းမီး ၽြႃးၵေႃးတမ ဢရိမႅတ်ႉတေယ ဢၼ်လႂ်ၵေႃႈယဝ်ႉ မၼ်းတိုၼ်းၸၢင်ႈၵႅတ်ႇၶႄသင်ပၼ်ႁဝ်းလႆႈ။ မၼ်းပိုင်ႈလႆႈတၢင်းၸႂ်ၵူၺ်း ၵူၺ်းၵႃႈဝႃႈ ၵူၼ်းႁဝ်းၶႃႈၼႆႉ မၼ်းလူဝ်ႇပိုင်ႈ မၼ်းလူဝ်ႇတီႈပိုင်ႈတၢင်းတူဝ်ၶႃႈၼေႃႈ။ ပေႃးဢမ်ႇမီးတီႈပိုင်ႈတၢင်းတူဝ်ၵေႃႈ တေႃႇႁႂ်ႈႁဝ်းၸႂ်သိူဝ်းၼႂ်းမိူင်းႁဝ်းၵေႃႈ တူဝ်ႁဝ်းၼႆႉ ဢမ်ႇလွတ်ႈၽေးၶႃႈလူးၼႃႇ။ ၵူႈဝၼ်းၼႆႉ ဢမ်ႇၸႂ်ႈၸိူင်ႉၼၼ်။ ႁဝ်းသွၼ်ၵၼ်ႁႂ်ႈၸင်းၵၼ်ၼႃႇ ၵူႈဝၼ်းၼႆႉၼႃႇ၊ ႁဝ်းသွၼ်ၵၼ်ႁႂ်ႈၸင်းၵၼ်၊ ႁဝ်းသွၼ်ႁႂ်ႈထၢင်ႇလဵၵ်ႉၵၼ်။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉႁဝ်းဢမ်ႇမီးတၢင်းႁူႉဢႃႈ၊ ႁဝ်းဢမ်ႇဝူၼ်ႉၵႂၢင်ႈ ႁဝ်းဢမ်ႇႁၼ်ၵႆၸိူင်ႉပိူၼ်ႈ။ တေႃႈဝႃႈ ႁဝ်းပဵၼ်ၶိူင်ႈမိုဝ်းပိူၼ်ႈမႃး ပၢၼ်သိုပ်ႇပၢၼ်ၶႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၵူၼ်းမိူင်းတႆးၶႃႈ၊ ယႃႇပေမီးၼမ်ႉၸႂ် ၸင်းၶိူဝ်းၵဝ်ၶိူဝ်းမႂ်ႇၼႆႉၼႃႇ။ မိူဝ်ႈၵႆႈလႆႈၶၢဝ်ႇဝႃႈ ၶဝ်လႆႈၵိုတ်းဢဝ်ၵဝ်ႇၼေႃႈ၊ ၵေႃႈပီႈၼွင်ႉၶဝ်ထၢမ်မႃး မႃးပွၵ်ႈမႃး ပေႃးလၢတ်ႈလွင်ႈၵူၼ်းမိူင်းတႆးမႃးၵေႃႈ လိူတ်ႈမႆႈၶႂ်ႈလၢတ်ႈၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ယူႇတီႈပီႈၼွင်ႉၶဝ်ထၢမ်မႃးယူႇၼႆၵေႃႈ ၵေႃႈၶႃႈႁဝ်းသပ်းလႅင်းမၼ်းသမ်ႉၼမ်ဝႆႉၶႃႈၼေႃႈ။ ၸိူင်ႉၼႆၵေႃႈလီၼႆ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈၵိုတ်းလီ ၵိုတ်းလီတီႈၼႆႈသေၼေႃႈ။ တေလႆႈၵႂႃႇၵေႃႈ ယၢဝ်းၶၢဝ်းၵေႃႈ ထိုင်ပီႈၼွင်ႉၶဝ် မၢင်ၵေႃႉၵေႃႈ ၼင်ႈၼင်ႈၼွၼ်းၼွၼ်း ဢမ်ႇၶႂ်ႈလပ်းၼႃႇၼႃႇ။ ၸိူင်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၼႆၶႃႈၼေႃႈ။ ဢၼ်ပီႈၼွင်ႉၶဝ်တႅမ်ႈတၢင်ႇမႃးလႄႈ ဢမ်ႇပႆႇတၼ်းလႆႈဢၢၼ်ႇပႃး ဢၼ်လႆႈတႅမ်ႈတၢင်ႇမႃးသေ လႆႈဢၢၼ်ႇၵႂႃႇသပ်းလႅင်းၵႂႃႇၼမ်ၼႆၵေႃႈ ယွမ်းၼွမ်း တီႈၼႆႈသေလႄႈ ယွၼ်းလႆႈတွင်ႈတၵ်ႉမႂ်ႇသုင်ၵၼ် လပ်းၽၼ်လီၵၼ် ၵူႈၵေႃႉၵူႈၸဝ်ႈသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။